မိူဝ်ႈပီ 2017 တီႈမိူင်းပႃႇၵီႇသတၢၼ်ႇ ၸိုဝ်ႈဝဵင်းၸိုဝ်ႈ မူႇသႃႇၾႃႇၵႃႇ ဢေႇသၢဝ်ၸိုဝ်ႈဝႃႈ ဢႃႇသီႇယႃႇ ပီႇပီႇ ၵေႃႈဢမ်ႇလိူဝ်လႆႈဢုမဵတ်ႉ တေၶႂ်ႈဢဝ်ၽူဝ် ၵွပ်ႈပိူဝ်ႈၸၢင်ႈပႅတ်ႈၽူဝ်ၼႆ မၼ်းၸင်ႇႁႃလွၵ်းလၢႆး ႁူမ်ႈပွင်ၵၼ်တင်းၸူႉငႄႈ ဢဝ်ယႃႈမိူဝ်ႈသႂ်ႇလႄႈ လမ်းလူမ်းႁႂ်ႈဢွႆႈၽူဝ်။ ၵူၺ်းၵႃႈ ၽူဝ်သမ်ႉၸိၼ်ၸူႉ သမ်ႉၸႂ်ႈဢဝ်တႃပႅတ်ႈလႄႈ သွင်ၾႆးၵႄႈ။ မိူဝ်ႈၽုၵ်ႈၵၢင်ၼႂ်မႃး ပီႈၼွင်ႉသမ်ႉမႃးလႄႇလမ် မႄႈလၢႆးၶဝ်ႁၼ်ၸူႉလမ်းလူမ်းၼႆ ၶိုၼ်းဢဝ်လမ်းလူမ်းၼႆၵႂႃႇၽႅဝ်တီႈသူင်ႇတဵင်ႇသိၼ်ႁႂ်ႈ ၶိုၼ်းမႃးလဵင်ႉပီႈၼွင်ႉၶႅၵ်ႇ ဢၼ်မႃးလႄႇၶဝ်တီႈႁိူၼ်းၼၼ်ႉ။ ဝၢႆးသေၼၼ်ႉ ဢမ်ႇႁိုင် ၵူၼ်းၵူႈၵေႃႉ ဢွၼ်ၵၼ်တွင်ႉၶိုၼ်ႈ လႄႈဢွၼ်ၵၼ်လႅတ်ႈသိုပ်ႇၽူင်ႁွင်ႉၵႃးသေဢွင်ႇ ၽိူဝ်ႇဝႃႈထိုင်သေဢွင်ႇ ပႆႇႁိုင် ၵူၼ်းၵမ်းၵူႈၵမ်းၵူႈ ႁႂ်ႈတေတၢႆလွႆးလွႆးလွႆး။ ပီႈၼွင်ႉၶဝ်မႃးလႄႇ 27 ၵေႃႉ တၢႆ 17 ၵေႃႉ ၶိုၼ်ႈသေဢွင်ႇ ပဵၼ်ၵိၼ် 10 ၵေႃႉ မႄႈလၢႆးၶဝ်ၶိုၼ်းတင်းၽူဝ်ၵေႃႈ ပႃးလႆႈ 17 ၵေႃႉ။ ဝၢႆးသေၼၼ်ႉ ယႄးၶဝ်ၸင်ႇၵႂႃႇႁႃၶေႃႈမုၼ်း ယႃႈမိူဝ်ႈလုၵ်ႈလႂ်မႃး လိုၼ်းသုတ်းမႃးၵႂႃႇႁူပ်ႉၺႃး ယႃႈမိူဝ်ႈယူႇလႂ်ၵွၵ်ႇလမ်းလူမ်း လုၵ်ႉတီႈလမ်းလူမ်း ၶိုၼ်းၵႂႃႇတီႈလုၵ်ႈပႂ်ႉ။ ဝၢႆးသေသဵဝ်ႈလႄႈယဝ်ႉၵေႃႈ လုၵ်ႈပႂ်ႉယွမ်းႁပ်ႉဝႃႈ ဢၼ်ၶႃၶႂ်ႈဢဝ်ၽူဝ်တၢႆၵႄႈဝႃႈ ၶိုၼ်းလႆႈတႅပ်းတတ်းၶိုၼ်ႈၼုမ်ႇတြႃးယဝ်ႉၵႂႃႇ မိူဝ်ႈပီ 2018 လုၵ်ႈပႂ်ႉၶိုၼ်းတင်းၸူႉ ပၼ်တၢမ်ႇတူၵ်းၶွၵ်ႈတေႃႇၸူဝ်ႈ။ ပီႈၼွင်ႉၶဝ်ဝူၼ်ႉဝႃႈ တၢင်းၽိတ်းၼွင်ႉၸႂ်ႈ လုၵ်ႉမႃးတီႈၼႃႈ လုၵ်ႉမႃးတီႈဢုမႄႈ တေၶႂ်ႈဢဝ်ၽူဝ် ဢမ်ႇၼၼ်ၵေႃႈ လုၵ်ႉမႃးတီႈၸူႉၽီယိင်းသေႃးသူၼ်း ယူႇတီႈလုၵ်ႈပႂ်ႉၸႂ်ၵူတ်ႉ ဢမ်ႇၼၼ် ယူႇတီႈမႄႈလၢႆးသေလၢႆးၶဝ်ႈၽၢၵ်ႇ ဢဝ်ဢၼ်လိူဝ်မေႃဝႃႈ ၵႂႃႇလဵင်ႉပီႈၼွင်ႉၶႅၵ်ႇ။ မီးတၢင်းႁၼ်ထိုင်ၸိူင်ႉႁိုဝ်ၵေႃႈ ၶွမ်ႇမႅၼ်ႉပၼ်တၢင်းႁၼ်ထိုင်မႃးလႆႈတၢင်တႂ်ႈၼႆၶႃႈ။ ၵေႃႈၽႂ်ၸိၵ်းၸူးဝီႇတီႇဢူဝ်ႇၶႃႈၼႆၵေႃႈ ယႃႇပေလိုမ်းတဵၵ်းလၢႆႉ တဵၵ်းသျႄး တဵၵ်းၾေႃးလူဝ်းပၼ်ၶႃႈ ၸႂ်ဢွင်ႇမိူင်းၾႃႉ တွၼ်ႈတႃႇပဵၼ်ႁႅင်းၸႂ်ၶႃႈ ႁဵတ်းဝီႇတီႇဢူဝ်ႇမႂ်ႇမႂ်ႇဢွၵ်ႇမႃးၼႅင်ႈၼၼ်ႉၶႃႈ။